ဢေႃႈၶႃႈ မႂ်ႇသုင်ၶႃႈ သူၼ်ဢီႈတႆးယၢမ်းမၢၼ်ႇၶႃႈၼေႃႈ။ ဝၼ်းၼႆႉ မၼ်းဢွတ်ႇၶႃႈ ထႅဝ် 11 ၶႃႈၼေႃႈ။ ၽၢႆႇတၢင်ႇ ငႃႈၽႅတ်ႈ ၽႅင်၊ ၽၢႆႇတၢင်ႇ ငႃႈၽႅတ်ႈ ယၵ်း ၽႅင်ႇ၊ ၽၢႆႇတၢင်ႇ ငႃႈၽႅတ်ႈ ယၵ်းၸမ်ႈ ၽႅင်ႈ၊ ၽၢႆႇတၢင်ႇ ငႃႈၽႅတ်ႈ ၸမ်ႈၼႃႈ ၽႅင်း၊ ၽၢႆႇတၢင်ႇ ငႃႈၽႅတ်ႈ ၸမ်ႈတႂ်ႈ ၽႅင်ႉ၊ ၽၢႆႇတၢင်ႇ ငႃႈၽႅတ်ႈ ယၵ်းၶိုၼ်ႈ ၽႅင်ႊ။ ၽႅင် ၽႅင်ႇ ၽႅင်ႈ ၽႅင်း ၽႅင်ႉ ၽႅင်ႊ။ ထႅဝ် 12 ၶႃႈ။ ၽၢႆႇတၢင်ႇ ငႃႈၽႅတ်ႈ ၽႅင်၊ ၽၢႆႇတၢင်ႇ ငႃႈၽႅတ်ႈ ယၵ်း ၽႅင်ႇ၊ ၽၢႆႇတၢင်ႇ ငႃႈၽႅတ်ႈ ၸမ်ႈ ၽႅင်ႈ၊ ၽၢႆႇတၢင်ႇ ငႃႈၽႅတ်ႈ ၸမ်ႈၼႃႈ ၽႅင်း၊ ၽၢႆႇတၢင်ႇ ငႃႈၽႅတ်ႈ ၸမ်ႈတႂ်ႈ ၽႅင်ႉ၊ ၽၢႆႇတၢင်ႇ ငႃႈၽႅတ်ႈ ယၵ်းၶိုၼ်ႈ ၽႅင်ႊ။ ၽႅင် ၽႅင်ႇ ၽႅင်ႈ ၽႅင်း ၽႅင်ႉ ၽႅင်ႊ။ 13 ၶႃႈ။ မ ဢႄတၢင်ႇ ငႃႈၽႅတ်ႈ မႅင်၊ မ ဢႄတၢင်ႇ ငႃႈၽႅတ်ႈ ယၵ်း မႅင်ႇ၊ မ ဢႄတၢင်ႇ ငႃႈၽႅတ်ႈ ၸမ်ႈ မႅင်ႈ၊ မ ဢႄတၢင်ႇ ငႃႈၽႅတ်ႈ ၸမ်ႈၼႃႈ မႅင်း၊ မ ဢႄတၢင်ႇ ငႃႈၽႅတ်ႈ ၸမ်ႈတႂ်ႈ မႅင်ႉ၊ မ ဢႄတၢင်ႇ ငႃႈၽႅတ်ႈ ယၵ်းၶိုၼ်ႈ မႅင်ႊ။ မႅင် မႅင်ႇ မႅင်ႈ မႅင်း မႅင်ႉ မႅင်ႊ။ ထႅဝ် 14 ၶႃႈ။ ယ ဢႄတၢင်ႇ ငႃႈၽႅတ်ႈ ယႅင်၊ ယ ဢႄတၢင်ႇ ငႃႈၽႅတ်ႈ ယၵ်း ယႅင်ႇ၊ ယ ဢႄတၢင်ႇ ငႃႈၽႅတ်ႈ ၸမ်ႈ ယႅင်ႈ၊ ယ ဢႄတၢင်ႇ ငႃႈၽႅတ်ႈ ၸမ်ႈၼႃႈ ယႅင်း၊ ယ ဢႄတၢင်ႇ ငႃႈၽႅတ်ႈ ၸမ်ႈတႂ်ႈ ယႅင်ႉ၊ ယ ဢႄတၢင်ႇ ငႃႈၽႅတ်ႈ ယၵ်းၶိုၼ်ႈ ယႅင်ႊ။ ယႅင် ယႅင်ႇ ယႅင်ႈ ယႅင်း ယႅင်ႉ ယႅင်ႊ။ ထႅဝ် 15 ၶႃႈၼေႃႈ။ လ ဢႄတၢင်ႇ ငႃႈၽႅတ်ႈ လႅင်၊ လ ဢႄတၢင်ႇ ငႃႈၽႅတ်ႈ ယၵ်း လႅင်ႇ၊ လ ဢႄတၢင်ႇ ငႃႈၽႅတ်ႈ ၸမ်ႈ လႅင်ႈ၊ လ ဢႄတၢင်ႇ ငႃႈၽႅတ်ႈ ၸမ်ႈၼႃႈ လႅင်း၊ လ ဢႄတၢင်ႇ ငႃႈၽႅတ်ႈ ၸမ်ႈတႂ်ႈ လႅင်ႉ၊ လ ဢႄတၢင်ႇ ငႃႈၽႅတ်ႈ ယၵ်းၶိုၼ်ႈ လႅင်ႊ။ လႅင် လႅင်ႇ လႅင်ႈ လႅင်း လႅင်ႉ လႅင်ႊ။ ဢေႃႈၶႃႈ လူင်းဢဝ်ၶႃႈၼေႃႈ။ 11 ၶႃႈ။ ၽႅင် ၽႅင်ႇ ၽႅင်ႈ ၽႅင်း ၽႅင်ႉ ၽႅင်ႊ။ 12 ၶႃႈ။ ၽႅင် ၽႅင်ႇ ၽႅင်ႈ ၽႅင်း ၽႅင်ႉ ၽႅင်ႊ။ 13 ၶႃႈ။ မႅင် မႅင်ႇ မႅင်ႈ မႅင်း မႅင်ႉ မႅင်ႊ။ 14 ၶႃႈ။ ယႅင် ယႅင်ႇ ယႅင်ႈ ယႅင်း ယႅင်ႉ ယႅင်ႊ။ 15 ၶႃႈ။ လႅင် လႅင်ႇ လႅင်ႈ လႅင်း လႅင်ႉ လႅင်ႊ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ၽႄႈပီႈၼွင်ႉတႆးလၢႆးၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။